မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းမိူင်းတႆးပွတ်းဢွၵ်ႇ တီႈဝဵင်းမိူင်းသၢတ်ႇၼႆႉ ယၢမ်းလဵဝ် ႁၢၼ်ႉလဝ်ႈလႄႈ KTV လိူင်ႇၼမ်မႃးႁႅင်း။ ၸွမ်းႁၢၼ်ႉၸိူဝ်းၼႆႉ မီးပႃးလဝ်ႈယႃႈမဝ်းၵမ်ဝႆႉတင်းၼမ်လႄႈ ႁဵတ်းႁႂ်ႈၵူၼ်းမိူင်းၶဝ် မႆႈၸႂ်တႃႇမိူဝ်းၼႃႈၵူၼ်းၼုမ်ႇၼႆၶႃႈ။ ဢေႃႈ ဢၼ်သင်ႇပိၵ်ႉၸိူဝ်းၼၼ်ႉတႄႉ ဢမ်ႇမီးၶႃႈ ဢမ်ႇယိၼ်းဝႃႈဢေႃႈၶႃႈ။ မၼ်းၵေႃႈတေမီးယူႇ မွၵ်ႈ 5-6 တီႈၼႆႉၶႃႈဢေႃႈ။ တႄႇၶႃႈဝႃႈ ပႃးၼႆႉ တေမီးၼိုင်ႈတီႈ KTV ၼႆႉ တေမီးတင်းၼမ်ႉၸၢမ်းၼႆႉ ဢၢင်ႇတေႃး ၸွၵ်ႇၵႃႇ ၶွင်ၼႆႉၸႃႉ ယဝ်ႉၵေႃႈ ဢၼ်ပိုတ်ႇမႂ်ႇထႅင်ႈတီႈၼိုင်ႈၼႆႉၶႃႈ ဢမ်ႇလႆႈႁူႉတီႈၼၼ်ႉ တေမီးယူႇႁူၵ်းတီႈၶႃႈ ဢၼ်ၼၼ်ႉ မိူင်းသၢတ်ႇၼႃႇ။ ထတ်းတႄႉၵေႃႈ ယၢမ်ႈယိၼ်းၶဝ်ထတ်းယူႇၶႃႈ တႄႇဝႃႈၶဝ်ၵေႃႈ ပေႃးဝႃႈၸဝ်ႈၼႃႈတီႈၶဝ်တေမႃးထတ်းၼႆၵေႃႈ ၶဝ်ၵေႃႈပွင်ႇၶၢဝ်ႇဝႆႉလူင်ႈၼႃႈ ၵေႃႈမၼ်းၵေႃႈ ၶဝ်မႃးထတ်းတႄႉ မၼ်းတေၺႃးတၢင်းမၼ်းၶႃႈၼႃႇ။ ၶဝ်ၵေႃႈပၼ်ၽၢင်ႉဝႆႉလူင်ႈၼႃႈ တၢင်းၼၼ်ႉၶႃႈၼေႃႈ။ ၼင်ႇႁိုဝ်တေထူပ်းၺႃးၼၼ်ႉ ငိူင်ႉဝႄႈဝႆႉၼၼ်ႉၵေႃႈ မီးဢၼ်ၸုတ်ႇမၢႆမီႈၼႂ်းၶဝ်ၼၼ်ႉၶႃႈဝႃႈၼေႃႈ။ လႆႈႁူႉလႆႈယိၼ်းတႄႉၵေႃႈ ပဵၼ်ၸိူင်ႉၼၼ်ၶႃႈ။ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ ယွၼ်ႉၵူၼ်းၼုမ်ႇၶဝ် သူင်ၶဝ်ႈႁၢၼ်ႉလဝ်ႈ KTV ၼႆႉသေ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းၼုမ်ႇၶဝ် ဢမ်ႇသူၼ်ၸႂ်ၵၢၼ်ႁဵၼ်းလႄႈ ၼိူဝ်ၼႃႈၵၢၼ်တႃငၢၼ်း။ လိူဝ်ၼၼ်ႉ ၵၢၼ်တူင်ႉၼိုင် ၼႂ်းပွၵ်ႉၼႂ်းယွမ်ႇလႄႈ ၶႅၵ်ႇလီပၢင်ၸႃႉၸိူဝ်းၼႆႉၵေႃႈ ႁဵတ်းႁႂ်ႈၵူၼ်းၼုမ်ႇၶဝ် ဢမ်ႇသူၼ်ၸႂ် ဢမ်ႇၶဝ်ႈႁူမ်ႈၼႆၶႃႈ။ ၵေႃႈဝႃႈသိုဝ်ႈသိုဝ်ႈတႄႉၵေႃႈ မၼ်းၵိုင်ႇလီမီးၶႃႈ။ ယၢင်ႇၼၼ် မၼ်းမိူဝ်းၼႃႈမႃး မၼ်းၸၢင်ႈတုမ်ႉတိူဝ်ႉၵူၼ်းၼုမ်ႇႁဝ်း။ မၼ်းၸိူင်ႉၼင်ႇ မိူဝ်ႈလဵဝ်လႄႈ တင်းမိူဝ်ႈဢွၼ်တၢင်းၼႆႉ မၼ်းလႆႈႁၼ်ပႅၵ်ႇပိူင်ႈၵၼ်ဝႆႉၼၼ်ႉၼႃႇၼႃႇ။ ၽွၼ်းလီၽွၼ်းႁၢႆႉမၼ်း ၽွၼ်းႁၢႆႉမၼ်းၼမ်ႁေ မိူဝ်ႈဢွၼ်တၢင်းၼၼ်ႉၼႃႇၼေႃႈ။ မိူဝ်ႈဢွၼ်တၢင်း မိူဝ်ႈ KTV တႄႉ မီးတႄႉၵေႃႈ ၸိူင်ႉၵၢၼ်တူင်ႇဝူင်းၵူၼ်းလႄႈသင် ၶႅၵ်ႇလီပၢင်ၸႃႉလႄႈသင်ၼႃႇ ၵူၼ်းၼုမ်ႇႁဝ်း တႄႉလႆႈႁၼ်ဢွၼ်ၵၼ်တူင်ႉၼိုင် ၸွႆႈထႅမ်ၼၼ်ႉၼႃႇၼႃႇ။ မိူဝ်ႈလဵဝ်တႄႉၵေႃႈ ၵၢၼ်ဢၼ်ၼႆႉ မၼ်းႁၢမ်ႈဢဝ်ယုပ်ႈယွမ်းၵၢၼ်ၼၼ်ႉၶႃႈၼႃႇ။ ဢေႃႈၶႃႈ မၼ်းၵေႃႈ ဢမ်ႇၵိုင်ႇလီမီးၼႆ ဝႃႈသိုဝ်ႈသိုဝ်ႈၵေႃႈၼေႃႈ ၼၼ်ႉ တႄႉၵေႃႈ မၼ်းၵေႃႈ မိူဝ်းၼႃႈမႃး မၼ်းတႄႉၵေႃႈ မၼ်းလီမႆႈၸႂ်ၼၼ်ႉၶႃႈၼႃႇၼေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈတူင်ႉၼိုင်တူင်ႇဝူင်းၶဝ်တႄႉ ႁၼ်ထိုင်ဝႃႈ ယွၼ်ႉမီးႁၢၼ်ႉ KTV ၼႆႉသေ လုၵ်ႈဢွၼ်ႇသႅၼ်းထုၵ်ႇလီႁဵၼ်းၵေႃႈ ဢမ်ႇႁဵၼ်းသေ ၵႂႃႇၶဝ်ႈမူၼ်ႈသူႇသမ်းၵိၼ်ယႃႈလႄႈ ႁဵတ်းႁႂ်ႈၾိင်ႈၵူၼ်းၼႂ်းတူင်ႇဝူင်းလူႉပႃး။ လိူဝ်ၼၼ်ႉ ယွၼ်ႉဢမ်ႇမီးၸုမ်းလႂ်မႃးၵႅတ်ႇၶႄ ၵႄႈလိတ်ႈပၼ်ႁႃလႄႈ လွင်ႈႁဵတ်းၽိတ်းမၢႆမီႈၵေႃႈ ၸၢင်ႈလိူင်ႇၼမ်မႃးၼႆၶႃႈ။ တွၼ်ႈတၢင်းႁၼ်ထိုင်ၼိူဝ်ၵူၼ်းၼုမ်ႇလႄႈ KTV ယဝ်ႉၵေႃႈ လွင်ႈတုမ်ႉယွတ်ႈၼိူဝ်တူင်ႇၵူၼ်းၼႆႉ ႁႃႁၼ်ဝႃႈ ၾိင်ႈၼႂ်းတူင်ႇၵူၼ်းၼႆႉ မၼ်းလူႉမႃးၼေႃႈ။ တူဝ်ယၢင်ႇမၼ်း ႁဝ်းဝႃႈ လုၵ်ႈဢွၼ်ႇသႅၼ်းဢၼ်ၵိုင်ႇလီႁဵၼ်း ၵိုင်ႇလီၶိုၼ်ႈႁဵၼ်း ၵိုင်ႇလီႁႃတၢင်းႁူႉၼၼ်ႉ ၵုမ်ႇၵႂႃႇၸူမ်ၼႂ်း KTV ပေႃးဢမ်ႇၵႂႃႇႁဵတ်းၵူၼ်းၶဝ် မၼ်းၵေႃႈႁဵတ်းၵူၼ်းႁဵတ်းၵၢၼ်ၼႂ်းမၼ်း။ တင်းသွင်ဢၼ်ၼႆႉ ပဵၼ်ဢၼ်တုမ်ႉတိူဝ်ႉထိုင် ၵျႅၼ်ႇၼႄႇရေးသျိၼ်းႁဝ်းၶိုၼ်းၼၼ်ႉၼႃႇၼေႃႈ။ မိူဝ်ႈၵူၼ်းၼုမ်ႇႁဝ်းၶမ်သူင်မဝ်းၸွမ်းၼႂ်းၵၢၼ် KTV ႁဝ်းဝႃႈ မၼ်းလုၵ်ႉမူၼ်ႈသိူဝ်းၸိူင်ႉၼႆၼၼ်ႉၶႃႈၼေႃႈ။ ၵူၼ်းလူင်ႁဝ်းၶႃႈသမ်ႉ ယူႇတီႈလႂ်ႁေ တူၵ်းတၵ်း ဢမ်ႇၼၼ်ၵေႃႈ ၵႅတ်ႇၶႄ မီးၽႅၼ်ၵၢၼ်တွၼ်ႈတႃႇတေၵႄႈလိတ်ႈၼႆ ပေႃးႁဝ်းၶႃႈဢမ်ႇမီးၸိူင်ႉၼႆ ႁဝ်းဝႃႈ ၼႂ်းတူင်ႇၵူၼ်းမိူဝ်းၼႃႈမႃးၼႆႉ လွင်ႈ ၶရၢႆႉ တေၼမ်မႃးၶႃႈၼေႃႈ။ ႁဝ်းဝႃႈ လွင်ႈႁုၵ်ႉႁၢႆႉၼႆႉ လွင်ႈဢၼ်တေႁၼ်ပုၼ်ႈသုၼ်ႇတူဝ် ဢဝ်တၢင်းၵျေႃႇပဵၼ်ယႂ်ႇၸိူဝ်းၼႆႉ တေၼမ်မႃးၶႃႈၼေႃႈ။ ဝၢႆးသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်းမႃး ၶၢဝ်းတၢင်း 5 ပီၼႆႉ လိူဝ်သေပၢင်တိုၵ်းသိုၵ်းသိူဝ်လိူင်ႇၼမ်ယဝ်ႉ မိူၼ်ၼင်ႇႁၢၼ်ႉ KTV လႄႈ ႁၢၼ်ႉလဝ်ႈၸိူဝ်းၼႆႉၵေႃႈ လိူင်ႇၼမ်မႃးႁႅင်း။ တႄႇဢဝ်လိူၼ်ၸုၼ်ႇ ပီ 2025 မႃးၼႆႉၵူၺ်း ၼၢင်းယိင်းဢွၼ်ႇၼႂ်းမိူင်းတႆး လႆႈလူႉတၢႆယွၼ်ႉၶႄး ႁႅပ်ႉပီႇဝေႃးတႃႇ ၸိူဝ်းၼႆႉ ဢမ်ႇယွမ်းသီႇၵေႃႉယဝ်ႉၼႆၶႃႈ။ မိူၼ်ၼင်ႇ ၼႂ်းႁၢင်လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉၵေႃႈ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး လႆႈဢွၵ်ႇလိၵ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ တႄႇဢဝ်ဝၼ်းတီႈ 1 လိူၼ်တီႇသႅမ်ႇပႃႇ ပီ 2025 ၼႆႉၵႂႃႇ ႁၢၼ်ႉ KTV ဢၼ်မီးယူႇၼႂ်းၼႃႈတီႈၸုမ်းသိုၵ်း SSPP/SSA ၵုမ်းၵမ်ၼၼ်ႉ တေလႆႈပိၵ်ႉဢိုတ်းတင်းမူတ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။